ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉၼႆႉၶႃႈၼေႃႈ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမီးပဵၼ်ၶျႅၼ်ႇၼႄႇၼႆႉၶႃႈၼေႃႈ ဢေႃႈၶႃႈ ၵမ်းၶႃႈၼေႃႈ ၵေႃႈတေပဵၼ် ၶဝ်ႈဢမ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၶႃႈတေမီး လၢႆးတူၺ်း ရႅမ်းလႄႈ ရွမ်းၼႆႉၶႃႈၼေႃႈ ၼႂ်းၾူၼ်းၼႆႉၶႃႈၼေႃႈ။ လင်တီႈၶႃႈလႆႈႁဵတ်းၶလိပ်ႉ ၵဵဝ်ႇၵပ်း ၼူတ်ႉပုၵ်ႉၼႆႉၶႃႈၼေႃႈ ၵဵဝ်ႇၵပ်းၶွမ်ႇပိဝ်ႇတႃႇၼႆႉၶႃႈၼေႃႈ ပဵၼ် ဢီႈသင်ၵေႃႈ ၵဵဝ်ႇၵပ်းႁၢတ်ႉတိတ်ႉလႄႈ ရႅမ်းၶွင်ၶွမ်းၼႆႉၶႃႈၼေႃႈ ယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၵဵဝ်ႇၵပ်းလွင်ႈၾူၼ်းၼႆႉၶႃႈၼေႃႈ ဝႃႈၾူၼ်းၶႃႈၼၼ်ႉ ၸႂ်ႉရွမ်းၵႃႈႁိုဝ် ၸႂ်ႉရႅမ်းၵႃႈႁိုဝ်ၼႆႉၶႃႈၼေႃႈ ယဝ်ႉၵေႃႈ မၼ်းပေႃးၸႂ်ႉ ဢမ်ႇပေႃးၸႂ်ႉ ၸိူင်ႉၼႆၼႆႉၶႃႈၼေႃႈ ႁဝ်းၶႃႈမႃးတူၺ်းၸွမ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ပေႃးၶႃႈၶႂ်ႈတူၺ်းၼႆ ႁဝ်းၶႃႈၵေႃႈတေမႃးၸႅတ်ႈတူၺ်းၼႂ်း သႅတ်ႉတိင်ႇတီႈၼႆႈၼႆႉၶႃႈၼေႃႈ သႅတ်ႉတိင်ႇၼႆႉၶႃႈၼေႃႈ တီႈမိူၼ် မၢၵ်ႇလေႃႉၼႆႉၼႆႉၶႃႈၼေႃႈ။ ၶႃႈ ဢၼ်ၼႆႉ သႅတ်ႉတိင်ႇတီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တဵၵ်းမႃးၽိတ်းၼႆႉၶႃႈၼေႃႈ ဢဝ်ၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၶႃႈတဵၵ်းတီႈ သႅတ်ႉတိင်ႇတီႈၼႆႈၼႆႉၶႃႈၼေႃႈ ၵေႃႈၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉႁဝ်းၶႃႈၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ ပေႃးပဵၼ်ၽႃႇသႃႇထႆးၵေႃႈ တေပဵၼ်ထႅင်ႈမဵဝ်းၼိုင်ႈၼႆႉၶႃႈၼေႃႈ။ ၵၢၼ် သင်ၵေႃႈ တူႇလႄႇဢုပၵွၼ်ႇ ယၢင်ႇၸိူဝ်းၼႆႉၶႃႈၼေႃႈ။ ၵူၺ်းၵႃႈ တီႈၼႆႈၵေႃႈ တေပဵၼ်ၶွင်သႅမ်ႇသုင်းၼႆႉၶႃႈၼေႃႈ၊ ၶွင်ၶႃႈၸႂ်ႉပဵၼ်ၶွင်သႅမ်ႇသုင်းၼႆႉၶႃႈၼေႃႈ။ ပေႃးပဵၼ်ၶွင်မၢင်တူဝ်ၵေႃႈ တေပဵၼ်ထႅင်ႈမဵဝ်းၼိုင်ႈ ၶဝ်ႈၵႂႃႇၸႅတ်ႈတူၺ်းလႆႈယူႇၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉပဵၼ်တွၼ်ႈတႃႇသႅမ်ႇသုင်းၵွၼ်ႇၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈမၼ်းတေမီးပဵၼ် တီႇဝၢႆႉသ်ၶႄးၼႆႉၶႃႈၼေႃႈ။ တီႇဝၢႆႉသ်ၶႄးၼႆႉၵေႃႈပဵၼ် လွင်ႈတူၺ်းထိုင် ၵဵဝ်ႇၵပ်း ပႅတ်ႉထရီႇၼႆႉၶႃႈၼေႃႈ၊ မၼ်းတေတႅမ်ႈဝႆႉတၢင်းတႂ်ႈၼႆႉၶႃႈၼေႃႈ၊ ပႅတ်ႉထရီႇၼႆႉၶႃႈၼေႃႈ၊ ယဝ်ႉၵေႃႈတေမီး သတူဝ်ႇရဵတ်ႉၼႆႉၶႃႈၼေႃႈ၊ တီႈၵဵပ်းၶေႃႈမုၼ်းၼႆႉၶႃႈၼေႃႈ၊ မႅမ်ႇမူဝ်ႇရီႇၼႆႉၶႃႈၼေႃႈ၊ ယဝ်ႉၵေႃႈ ရႅမ်းၼႆႉၶႃႈၼေႃႈ၊ ယဝ်ႉၵေႃႈ သီႇၶျူဝ်ႇရီႇတီႇၼႆႉၶႃႈၼေႃႈ၊ လွင်ႈႁူမ်ႇလူမ်ႈၶိူင်ႈႁဝ်းၶႃႈၼၼ်ႉၼႆႉၶႃႈၼေႃႈ။ ၶဝ်ႈၵႂႃႇတူၺ်းတီႈ တီႇဝၢႆႉသ်ၶႄးတီႈၼႆႈၼႆႉၶႃႈၼေႃႈ။ ပေႃးၶဝ်ႈမႃးတီႈၼႆႈၼႆႉၶႃႈၼေႃႈ၊ ဢွၼ်တၢင်းသုတ်းၼႆႉၶႃႈၼေႃႈ၊ မၼ်းတေၶဝ်ႈမႃးပဵၼ် ၵဵဝ်ႇၵပ်း တင်းမူတ်းၼႆႉၶႃႈၼေႃႈ။ Your phone has been optimized ၼႆႉၶႃႈၼေႃႈ၊ ၵေႃႈလႆႈဝႃႈ ဢႅၵ်ႉသလႅၼ်ႉ ၼႆႉၶႃႈၼေႃႈ။ 100 တဵမ်ၼႆႉ ယင်းၸႂ်ႉလႆႈလီ ဢမ်ႇမီးလွင်ႈသင်ၼႆႉၶႃႈၼေႃႈ။ ပေႃးဢၼ်ၼႆႉပဵၼ်တင်းမူတ်းၼႆႉၶႃႈၼေႃႈ။ သင်ၸိူဝ်ႉၶႃႈတူၺ်းတီႈ မၢၵ်ႇထၢၼ်ႇၼႆႉၶႃႈၼေႃႈ၊ မႃးတဵၵ်းတီႈၵဵဝ်ႇၵပ်းမၢၵ်ႇထၢၼ်ႇတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈလဵဝ် သင်ၸိူဝ်ႉၸႂ်ႉၼႆႉၶႃႈၼေႃႈ၊ ပႅတ်ႉထရီႇလၢႆႉၾ်ၼႆႉၶႃႈၼေႃႈ၊ တေလႆႈၸႂ်ႉယူႇ 9 ၸူဝ်ႈမူင်း 38 မိၼိတ်ႉၼႆႉၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ယူႇတီႈႁဝ်းၶႃႈ ပေႃးသတႅၼ်းပၢႆႇၼႆႉ ဢၢပ်ႈတေလႆႈၼႆႉၶႃႈၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈ တေၵႂႃႇၸႂ်ႉ ယူႇထုပ်ႉ ၾဵတ်ႉပုၵ်ႉ ဢီႈသင် ပႅပ်ႇ ၸိူင်ႉႁဝ်းၶႃႈ ပိုတ်ႇသဵင်မၼ်းလင်လင် ၸိူင်ႉၼၼ်ၼႆႉၶႃႈၼေႃႈ၊ မၼ်းၵေႃႈတေၵိၼ် မၢၵ်ႇထၢၼ်ႇမၼ်း ၾႆးမၼ်းလူင်းဝႆးမိူၼ်ၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်း မၢၵ်ႇထၢၼ်ႇမၼ်းၼႆႉၶႃႈၼေႃႈ၊ ၾႆး ႁႅင်းၾႆးၼႆႉၶႃႈ မိူဝ်ႈလဵဝ်ၶွင်ၶႃႈၼႆႉ မီးယူႇ 55% ၼႆႉၶႃႈၼေႃႈ။ ႁဝ်းၶႃႈတူၺ်းဝႃႈ ဢႅပ်ႉဢၼ်လႂ်ၵိၼ်ၾႆးၼမ်သေပိူၼ်ႈၼႆႉၶႃႈၼေႃႈ၊ ႁဝ်းၶႃႈၵေႃႈတူၺ်းတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဝၢၼ်ႇ UI ႁူမ်း ၼႆႉၶႃႈၼေႃႈ၊ ဢၼ်ၼႆႉ 0.5% ၼႆႉၶႃႈၼေႃႈ။ ယူႇထုပ်ႉ ၼႆႉၶႃႈၼေႃႈ ၵိၼ်ယူႇ 0.4 ၼႆႉၶႃႈၼေႃႈ ပႃႇသႅၼ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီး ဢႅပ်ႉ ဝီႇၶျႅတ်ႉ ဢႅပ်ႉ ၾဵတ်ႉပုၵ်ႉ ၸိူဝ်းၼႆႉၼႆႉၶႃႈၼေႃႈ ႁဵတ်းၵၢၼ်ယူႇၼႆႉၶႃႈၼေႃႈ ၵိၼ်ပႅတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၶိုၼ်း ႁူၼ်လင်ဢွၵ်ႇၵႂႃႇၶိုၼ်းၼႆႉၶႃႈၼေႃႈ။ ယဝ်ႉၵေႃႈမႃးတူၺ်းတီႈ သတူဝ်ႇရဵတ်ႉ ၼႆႉၶႃႈၼေႃႈ။ သတူဝ်ႇရဵတ်ႉ ၼႆႉတေပဵၼ်တီႈၵဵပ်း ၼႂ်းၶိူင်ႈႁဝ်းၶႃႈတင်းမူတ်းၼႆႉၶႃႈၼေႃႈ။ ဢေႃႈၶႃႈ လႆႈဝႃႈပဵၼ်ရွမ်းမၼ်းၼႆႉၶႃႈၼေႃႈ၊ ရွမ်းၼႆႉၶႃႈ။ တီႈရွမ်းတီႈၼႆႈၼႆႉၶႃႈၼေႃႈ၊ တီႈၼႆႈတေမီးယူႇ ၾူၼ်းၶႃႈၼႆႉတေမီး 64 ၵိၵ်ႉၼႆႉၶႃႈၼေႃႈ။ တီႈၼႆႈ 64 ၵိၵ်ႉၼႆႉ ၶႃႈၸႂ်ႉၵႂႃႇယဝ်ႉၼႆႉၶႃႈၼေႃႈ 54.3 ၵိၵ်ႉၼႆႉၶႃႈၼေႃႈ။ လိူဝ်ၸႂ်ႉယူႇမွၵ်ႈ 9.7 ၼႆႉၶႃႈၼေႃႈ ၵိၵ်ႉၵူၺ်းၼႆႉၶႃႈၼေႃႈ။ တေတဵမ်ယဝ်ႉမိူၼ်ၵၼ်ၼႆႉၶႃႈၼေႃႈ။ ၶႃႈၸႂ်ႉၼၵ်းၼမ်ၼႆႉၶႃႈၼေႃႈ 64 ၵိၵ်ႉၼႆႉၵေႃႈ ၸႂ်ႉၼမ်တႄႉတႄႉဝႃႈဝႃႈၼႆႉၶႃႈၼေႃႈ။ မီးသင်လၢႆလၢႆၼႆ တီႈၼႆႈၼႆႉၶႃႈၼေႃႈ တေမီး တွၵ်ႉၶျူႇမႅၼ်ႉ ၼႆႉၶႃႈၼေႃႈ ၵဵဝ်ႇၵပ်း ၽိုၼ်လိၵ်ႈၽိုၼ်လၢႆးၼႆႉၶႃႈၼေႃႈ ပဵၼ် ဢီးပုၵ်ႉ PDF ၸိူဝ်းၼၼ်ႉၶႃႈၼေႃႈ ၵိၼ်ၵႂႃႇ 197 မႅၵ်ႉၵႃႇပၢႆႉၼႆႉၶႃႈၼေႃႈ။ ယဝ်ႉၵေႃႈ ၶႅပ်းႁၢင်ႈၼႆႉၶႃႈၼေႃႈ ၶႅပ်းႁၢင်ႈၼႆႉ တေမီးၼမ်ၼႃႇၼႆႉၶႃႈၼေႃႈ ၸႂ်ႉပိုၼ်ႉတီႈၵႂႃႇယူႇ 2.6 ၼႆႉၶႃႈၼေႃႈ ၵိၵ်ႉၼႆႉၶႃႈၼေႃႈ မွၵ်ႈ 2 ၵိၵ်ႉၶိုင်ႈ 2 ၵိၵ်ႉၶိုင်ႈၵႂႃႇၼႆႉၶႃႈ ၵေႃႈ 2 ၵိၵ်ႉပၢႆ 600 မႅၵ်ႉၵႃႇပၢႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် 2.6 ၼႆႉၶႃႈၼေႃႈ။ ယဝ်ႉၵေႃႈ ဝီႇတီႇဢူဝ်ႇၼႆႉၶႃႈၼေႃႈ ဝီႇတီႇဢူဝ်ႇၼိုင်ႈ ၶႅၼ်းၵိၼ်ၼမ်ၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ ထၢႆႇဝီႇတီႇဢူဝ်ႇၼမ်ၼႆႉၶႃႈၼေႃႈ။ ၵွမ်ႉၵႃႈဝီႇတီႇဢူဝ်ႇၵူၺ်းၼႆႉၶႃႈၼေႃႈ ၸႂ်ႉၵႂႃႇ 12.3 ၵိၵ်ႉၼႆႉၶႃႈၼေႃႈ။ ပေႃးဝႃႈ ၾူၼ်းၶႃႈႁဝ်းတဵမ်ၼႆႉၶႃႈ ၶႃႈၵေႃႈတေလႆႈထုၵ်ႇလီလူပ်းပႅတ်ႈ လၢင်ႉပႅတ်ႈ မွတ်ႇပႅတ်ႈ ၼႆႉၶႃႈၼေႃႈ။ ဝီႇတီႇဢူဝ်ႇ တီႈဢၼ်ၶဝ်ဢမ်ႇလႆႈၸႂ်ႉယဝ်ႉ ဢၼ်တူၺ်းယဝ်ႉယဝ်ႉ ၸိူဝ်းၼၼ်ႉၼႆႉၶႃႈၼေႃႈ။ ဢၼ်ဢမ်ႇမီးလွင်ႈယႂ်ႇ ၸိူဝ်းၼၼ်ႉၼႆႉၶႃႈၼေႃႈ ၵေႃႈတေထုၵ်ႇလူပ်ႉဢွၵ်ႇၵႂႃႇပႅတ်ႈၼႆႉၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈပိုၼ်ႉတီႈၶိုၼ်းမႃးၶိုၼ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈၶႃႈႁဝ်းၸႂ်ႉဝီႇတီႇဢူဝ်ႇၼမ်ၼႃႇၼႆႉၶႃႈၼေႃႈ ၵိၼ်ၵႂႃႇ 12.3 ၼႆႉၶႃႈၼေႃႈ။ ယဝ်ႉၵေႃႈတေမီးၵဵဝ်ႇၵပ်းသဵင်ၼႆႉၶႃႈၼေႃႈ ၵဵဝ်ႇၵပ်းၽဵင်းၵႂၢမ်းလၢႆလၢႆၼႆႉၶႃႈၼေႃႈ ဢေႃးတီႇဢူဝ်ႇၼႆႉၶႃႈ MP3 ၼႆႉၶႃႈၼေႃႈ ၵိၼ်ၵႂႃႇ 751 မႅၵ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ဢႅပ်ႉပလီႇၶေးသျိၼ်းၼႆႉၶႃႈၼေႃႈ ၵေႃႈပဵၼ်ဢႅပ်ႉတီႈၶႃႈႁဝ်းလူင်းဝႆႉၸိူဝ်းၼၼ်ႉၶႃႈၼေႃႈ ဢႅပ်ႉတင်းၼမ်တင်းလၢႆၼၼ်ႉၼႆႉၶႃႈၼေႃႈ တီႈဢၼ်တဵမ်ၼႃႈၾူၼ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ၵမ်ႈၽွင်ႈၵေႃႈတေမီးၵဵမ်း မီးသင်ၸိူဝ်းၼႆႉ လၢႆး ၾဵတ်ႉပုၵ်ႉ ယူႇထုပ်ႉ ၸိူဝ်းၼႆႉ မီးမူတ်းၼႆႉၶႃႈၼေႃႈ။ တင်းမူတ်းၶွင်ၶႃႈၼႆႉ ဢႅပ်ႉ သၽေႃႉဢႅပ်ႉပလီႇၶေးသျိၼ်းၼႆႉၶႃႈၼေႃႈ ၸႂ်ႉၵႂႃႇ 16.1 ၵိပ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးၸႅတ်ႈတူၺ်း လွမ်ႉမၼ်းလႆႈၼႆႉၶႃႈၼေႃႈ ဝႃႈၶွင်ႁဝ်းၶႃႈၼၼ်ႉ လွမ်ႉၼႂ်းၶိူင်ႈႁဝ်းၶႃႈၼၼ်ႉ တင်းမူတ်းမီးၵႃႈႁိုဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ၸႂ်ႉၵႂႃႇမွၵ်ႈၵႃႈႁိုဝ်ယဝ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၶိူင်ႈႁဝ်းၶႃႈၼၼ်ႉ ဢၼ်လႂ် ဢႅပ်ႉဢၼ်လႂ် ၸႂ်ႉၼမ်လိူဝ်သေပိူၼ်ႈ ၸိူဝ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢႅပ်ႉတီႈဢၼ်ဢမ်ႇၸမ်ပဵၼ်ၼႆ ပေႃးၶွမ်းႁဝ်းၶႃႈ ၾူၼ်းႁဝ်းၶႃႈတဵမ်ၼႆ ႁဝ်းၶႃႈၵေႃႈထုၵ်ႇလီလူပ်ႉဢႅပ်ႉဢၼ်ၼၼ်ႉဢွၵ်ႇၵႂႃႇၼႆၶႃႈ။ တီႈဢၼ်ဢႅပ်ႉဢၼ်ဢမ်ႇလႆႈၸႂ်ႉၼႆၶႃႈၼေႃႈ ဝီႇတီႇဢူဝ်ႇဢၼ်ဢမ်ႇမီးလွင်ႈယႂ်ႇတွၼ်ႈတႃႇႁဝ်းယဝ်ႉၼၼ်ႉၼႆၶႃႈၼေႃႈ ဢၼ်ဢမ်ႇထုၵ်ႇ ဢမ်ႇလႆႈတူၺ်းထႅင်ႈယဝ်ႉၼႆၼၼ်ႉၼႆၶႃႈၼေႃႈ ၵေႃႈလၢင်ႉဢွၵ်ႇၵႂႃႇလႆႈၼႆၶႃႈၼေႃႈ။ ယဝ်ႉၵေႃႈ တၢင်းတႂ်ႈၼႆႉ ၶႃႈတေသႂ်ႇထႅင်ႈၼႆၶႃႈၼေႃႈ SD ၵၢတ်ႉၼႆၶႃႈၼေႃႈ သႂ်ႇ မႅမ်ႇမူဝ်ႇရီႇၵၢတ်ႉဝႆႉၼႆၶႃႈၼေႃႈ။ ဢၼ်ၼႆႉ ၶႃႈလႆႈသႂ်ႇဝႆႉ 32 ၵိပ်ႉၼႆၶႃႈၼေႃႈ တီႈၼႆႈၶႃႈၼႃႇ 32 ၼႆၶႃႈၼေႃႈ မႅမ်ႇမူဝ်ႇရီႇၵၢတ်ႉ 32 ၵိပ်ႉ ၶႃႈတဵၵ်းၶဝ်ႈၵႂႃႇတူၺ်းလႆႈၼႆၶႃႈၼေႃႈ တီႈၼႆႈၼႆၶႃႈၼေႃႈ။ ၸႂ်ႉမႅမ်ႇမူဝ်ႇရီႇၵၢတ်ႉဝႆႉ 32 ၵိပ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးၸႅတ်ႈတူၺ်းလႆႈမိူၼ်ၵၼ်ၼႆၶႃႈၼေႃႈ တီႈတဵမ်ယဝ်ႉမိူၼ်ၵၼ်ၼႆၶႃႈၼေႃႈ ၸႂ်ႉၵႂႃႇ 28.8 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးဝီႇတီႇဢူဝ်ႇယူႇ 20 ၵိပ်ႉၼႆၶႃႈၼေႃႈ ၼမ်ၼႃႇၼႆၶႃႈၼေႃႈ ဝီႇတီႇဢူဝ်ႇၼမ်ၼႆၶႃႈၼေႃႈ။ ယဝ်ႉၵေႃႈ ၶႅပ်းႁၢင်ႈ 4 ၵိပ်ႉၼႆၶႃႈၼေႃႈ။ ယဝ်ႉၵေႃႈမီး ၼင်သိုဝ် မီးတူဝ် မီးလိၵ်ႈ မီးလၢႆးဢၢၼ်ႇၽွင်ႈၼႆၶႃႈၼေႃႈ ဢိတ်းဢွတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လၢႆးတူၺ်း လွမ်ႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးၶႃႈၶႂ်ႈတူၺ်းရႅမ်းၼႆ မႃးတူၺ်းတီႈ မႅမ်ႇမူဝ်ႇရီႇၼႆၶႃႈၼေႃႈ တီႈၼႆႈၼႆၶႃႈၼေႃႈ ဢၼ်ထီႉသၢမ်ၼႆၶႃႈၼေႃႈ ၼိုင်ႈ သွင် သၢမ် တဵၵ်းၶဝ်ႈၵႂႃႇတီႈ မႅမ်ႇမူဝ်ႇရီႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းရႅမ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ရုၼ်ႈ သႅမ်ႇသုင်း S8 ၼႆႉၵူၺ်းၼႆၶႃႈၼေႃႈ။ ၵေႃႈတေမီးတင်းမူတ်းၼႆႉ တေမီးရႅမ်းမၼ်း တေမီးယူႇ 4 ၵိပ်ႉၼႆၶႃႈၼေႃႈ။ 4 ၵိပ်ႉ တီႈၼႆႈၼႆႉ လိူဝ်ၸႂ်ႉယူႇ 2.2 ၵူၺ်းၼႆၶႃႈၼေႃႈ။ လိူဝ်ၸႂ်ႉၵႂႃႇၼႆၶႃႈၼေႃႈ ၸႂ်ႉၵႂႃႇ 2.2 ၵိပ်ႉၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ ၸႂ်ႉၵႂႃႇ 2.2 ယဝ်ႉၼႆၶႃႈၼေႃႈ။ တင်းမူတ်းမီးၼႂ်း 4 ၵိပ်ႉၼၼ်ႉၼႆၶႃႈၼေႃႈ ၸႂ်ႉၵႂႃႇ 2.2 ၼႆၶႃႈၼေႃႈ။ ယဝ်ႉၵေႃႈ လိူဝ်ၸႂ်ႉ တွၼ်ႈတႃႇတေၸႂ်ႉယူႇမိူဝ်ႈလဵဝ် လိူဝ်ၸႂ်ႉမွၵ်ႈ 1.4 ၵိပ်ႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ 1.4 ၼႆၶႃႈၼေႃႈ ယူႇလၢႆလၢႆၼႆၶႃႈၼေႃႈ။ ၸႂ်ႉၵႂႃႇ ၸႂ်ႉဢတ်းၶလိပ်ႉၼႃႈၾူၼ်းႁႄ ယဝ်ႉၵေႃႈ လၢတ်ႈသေတီႈသဵင်ယူႇၼႆၵူၺ်းၼႆၶႃႈၼေႃႈ။ ၸႂ်ႉရႅမ်းမၼ်းၵႂႃႇ 2.2 ၵိပ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢႅပ်ႉမၢင်တူဝ်ၵေႃႈ တေၸႂ်ႉတၢင်းလင်မၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၵႂႃႇသိုဝ်ႉၾူၼ်း တီႈရႅမ်းမၼ်းမီးယူႇ 1 ၵိၵ်ႉ ဢမ်ႇၼၼ် 2 ၵိၵ်ႉၵူၺ်းၼၼ်ႉၼႆၶႃႈၼေႃႈ ၶိူင်ႈပီႈၼွင်ႉၶဝ် ထိူင်းၵမ်းသိုဝ်ႈၼႆၶႃႈၼေႃႈ။ ဢေႃႈၶႃႈ ရႅမ်း 2 ၵိၵ်ႉ ဢမ်ႇပေႃးၸႂ်ႉယဝ်ႉၼႆၶႃႈၼေႃႈ။ ၵႃႈပၢၼ်မိူဝ်ႈလဵဝ် ယုၵ်ႉ 2020 ၼႆၶႃႈၼေႃႈ။ ဢေႃႈၶႃႈ ၵမ်ႈၽွင်ႈ ပေႃးၵႂႃႇသိုဝ်ႉၾူၼ်း မွၵ်ႈသွင်သၢမ်ႁဵင် သွင်သၢမ်ၽၼ်း ငိုၼ်းထႆးၼႆၶႃႈၼေႃႈ။ ပေႃးငိုၼ်းမၢၼ်ႈၵေႃႈ တေမွၵ်ႈ သႅၼ် ၸိူဝ်းၼႆႉ 7-8 မိုၼ်ႇ သႅၼ် 150,000 မႃးၼႆၼႆၶႃႈၼေႃႈ။ တေလႆႈတီႈရႃးၶႃး ၵႃႈၶၼ်ဢၼ်ထုၵ်ႇၼႆၶႃႈၼေႃႈ။ ယဝ်ႉၵေႃႈ သပႅၵ်ႉမၼ်းဢမ်ႇႁႅင်းၼႆၶႃႈၼေႃႈ။ တေမီးမွၵ်ႈ 2 ၵိၵ်ႉၼႆၶႃႈၼေႃႈ။ ရႅမ်း 32 ၸိူဝ်းၼႆႉၼႆၶႃႈၼေႃႈ။ ပေႃးရႅမ်း 2 ၵိၵ်ႉၼႆႉ ဢမ်ႇပေႃးၸႂ်ႉတႄႉတႄႉၼႆၶႃႈၼေႃႈ။ ပီႈၼွင်ႉၶဝ် ထုၵ်ႇလီသိုဝ်ႉရႅမ်း 3 ရႅမ်း 4 ၶိုၼ်ႈၵႂႃႇပၼ်ၼိူဝ်ၼႆၶႃႈၼေႃႈ။ တေႁဵတ်းၵၢၼ်ဝႆးဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်တီႈၼႆႈၼႆႉၵေႃႈ ၶွင်ၶႃႈႁဝ်းၸႂ်ႉယူႇ မွၵ်ႈၵႃႈၼႆႉၵူၺ်းၼႆၶႃႈၼေႃႈ။ ၸႂ်ႉၵႂႃႇ 2.2 ယဝ်ႉၼႆၶႃႈၼေႃႈ။ လိူဝ် 1.4 ၵိပ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တီႈၼႆႈၼႆႉၶႃႈၼေႃႈ ၾူၼ်းၶႃႈၼၼ်ႉ ရႅမ်းမီး 2 ၵိၵ်ႉၵူၺ်းၼႆတႄႉ မိူဝ်ႈလဵဝ်ၼႆႉ ၶႃႈဢမ်ႇၸၢင်ႈလၢတ်ႈယဝ်ႉၼႆၶႃႈၼေႃႈ ဝႃႈမၼ်းတေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉၵေႃႈ ၸႅတ်ႈတူၺ်းရႅမ်းႁဝ်းၶႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ၶဝ်ႈမႃးလၢင်ႉလႆႈၼႆၶႃႈၼေႃႈ။ လၢင်ႉရႅမ်းတီႈ ဢၼ်ႁဝ်းၶႃႈ မၼ်းႁဵတ်းၵၢၼ်ယူႇတၢင်းလင်ၸိူဝ်းၼၼ်ႉၼႆၶႃႈ။ တီႈဢၼ်ႁဝ်းၶႃႈဢမ်ႇလႆႈၸႂ်ႉၸိူဝ်းၼၼ်ႉ မၼ်းတေ ဢၼ်မၼ်းလူတ်ႇမႃး တႃႇတေ ႁၢင်ႈႁႅၼ်းဝႆႉၼႂ်းၶိူင်ႈၼၼ်ႉၼႆၶႃႈၼေႃႈ။ ၸႂ်ႉဢိၼ်ႇထိူဝ်ႇၼႅတ်ႉ ၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ မၼ်းၵေႃႈတေထုၵ်ႇလၢင်ႉဢွၵ်ႇၵႂႃႇသေ တေလႆႈပိုၼ်ႉတီႈရႅမ်းမႃးၶိုၼ်းဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ၶႃႈဢမ်ႇပႆႇတဵၵ်းယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸႂ်ႉငၢၼ်းသေ ၸႂ်ႉၵၢၼ်ယူႇၼႆၶႃႈၼေႃႈ။ ယဝ်ႉၵေႃႈ ၶႃႈတေဢွၵ်ႇၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်လၢႆးၸႅတ်ႈတူၺ်းရႅမ်းရွမ်းၼႆၶႃႈၼေႃႈ ၼႂ်းၾူၼ်းၼႆၶႃႈၼေႃႈ။ ဢေႃႈၶႃႈ ဝႃႈမၼ်းလိူဝ်ၸိူင်ႉႁိုဝ် ၵိၼ်ၵႂႃႇၵႃႈႁိုဝ်ယဝ်ႉၼႆၶႃႈၼေႃႈ ဝႃႈဢႅပ်ႉဢၼ်လႂ်ၵိၼ်ၼမ်တီႈသုတ်းၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈထုၵ်ႇလီၵႂႃႇပိၵ်ႉဢၼ်လႂ် ထုၵ်ႇလီလၢင်ႉဢွၵ်ႇမွတ်ႇပႅတ်ႈဢၼ်လႂ်ၼႆၶႃႈၼေႃႈ။ ဝူၼ်ႉဝႃႈတေပဵၼ်ၽွၼ်းလီတွၼ်ႈတႃႇပီႈၼွင်ႉၶဝ်ယူႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ တီႈၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆၶႃႈၼေႃႈ SKL ဝီႇတီႇဢူဝ်ႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်း ၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။